ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တူၺ်းတၢင်းၼွၵ်ႈ ႁႂ်ႈၶဝ်ႈထိုင်တၢင်းၼႂ်း ႁေႃးဝႆႉမိူဝ်ႈဝၼ်းထီႉ 9 လိူၼ် 9 ပီ 2512 တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ဢွၼ်တီႈၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ႁႂ်ႈႁဝ်းၼင်ႈၶၢႆႇၵုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ သင်ဝႃႈႁဝ်းၶဵင်ႈၼႃႇၼႆ မၼ်းတေၵၼ်ႈတေသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ ယဝ်ႉၵေႃႈ တေပဵၼ်သတိၼမ်ၼႃႇၵႂႃႇ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉတ ၶႂ်ႈလပ်းငဝ်ႁဝ်းၼွၼ်း တေပဵၼ်သမႃႇထိၼမ်ၼႃႇၵႂႃႇ။ ၸွင်ႇလီဝႃႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ ၵပ်းၵၢႆႇလူၺ်ႈၵၢၼ်ၼင်ႈႁဝ်းၼႆႉ ႁွင်ႉဝႃႈ မၸ်ႉၸိမ။ ယဝ်ႉၵေႃႈ မိုဝ်းသွင်ၶွၼ်တၢင်ႇတၵ်း လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉၼႆ ဢၼ်လႂ်သေဢၼ်ၼႆ မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ မၼ်းတေသူင်ႇမႃးတီႈၸႂ်ႁဝ်း တီႈဢၼ်ႁွင်ႉဝႃႈ ၸႂ်ႁူႉတူဝ်ၼၼ်ႉၼႃႇ။ တူၺ်းၶဝ်ႈၵႂႃႇတီႈၼၼ်ႈ။ မိူဝ်ႈႁဝ်းယင်းပႆႇႁၼ်တုၵ်ႉၶတိူဝ်ႈ၊ မိူဝ်ႈႁဝ်းယင်းပႆႇႁၼ်ၸဵပ်းတိူဝ်ႈ၊ မိူဝ်ႈႁဝ်းယင်းပႆႇႁၼ်တြႃးတိူဝ်ႈၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်းၵွၼ်ႇ။ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႆ။ ထူၺ်ႈၸႂ်ၶဝ်ႈ ပွင်ႇဝႃႈၵိူတ်ႇ၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၼၼ် ထူၺ်ႈၸႂ်ၶဝ်ႈ ပွင်ႇဝႃႈပဵၼ်၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈလူႉ၊ ပဵၼ်လူႉ ပဵၼ်လူႉ။ ပွင်း ပွင်ႇဝႃႈၵိူတ်ႇ၊ ဝႅပ်ႈ ပွင်ႇဝႃႈတၢႆ၊ ပွင်း ၵိူတ်ႇ ဝႅပ်ႈ တၢႆၼႆ။ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ၊ ဢမ်ႇၸႂ်ႈၵဝ် ဢၼတ်ႉတၼႆ။ မိူၼ်ၼင်ႇ ႁႂ်ႈႁဝ်းဢဝ်ၺၢၼ်ႇႁဝ်းတူၺ်းၶဝ်ႈၵႂႃႇၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ ႁွင်ႉဝႃႈပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၵေႃႈၸႂ်ႈ၊ ရူႇပၶၼ်ႇထႃႇၵေႃႈၸႂ်ႈ၊ ရူပ်ႈၵေႃႈၸႂ်ႈ။ တူၺ်းၶဝ်ႈၵႂႃႇႁၼ်ထိုင်ဝႃႈ ၼႂ်းတူဝ်ႁဝ်းၼၼ်ႉ မိူၼ်ၼင်ႇ ႁဝ်းထူၺ်ႈၸႂ်ၶဝ်ႈယဝ်ႉ ယဝ်ႉၵေႃႈ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇၵေႃႈ ဢမ်ႇလႆႈ။ ၵေႃႈလႆႈ ပေႃးထူၺ်ႈၸႂ်ဢွၵ်ႇယဝ်ႉၼႆ ဢမ်ႇပွၵ်ႈၶိုၼ်းထူၺ်ႈၸႂ်ၶဝ်ႈၶိုၼ်းၵေႃႈ ဢမ်ႇလႆႈ။ ၸွင်ႇလီဝႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၵေႃႈ ႁဝ်းဢမ်ႇဢုပ်ႉပိူင်ႇလႆႈႁိုဝ်။ ဢၼ်ၼႆႉ ႁူႉႁၼ်ထိုင်ဝႃႈ ၼႂ်းတူဝ်ႁဝ်းၼၼ်ႉ ဢမ်ႇၸႂ်ႈၶွင်ႁဝ်းတႄႉ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ မၼ်းတေလႆႈဢုပ်ႉပိူင်ႇလႆႈ။ သင်ဝႃႈမၼ်းၶဝ်ႈယဝ်ႉ ဢမ်ႇႁႂ်ႈဢွၵ်ႇ၊ သင်ဝႃႈဢွၵ်ႇယဝ်ႉ ဢမ်ႇႁႂ်ႈၶဝ်ႈ၊ မၼ်းထုၵ်ႇလီဢုပ်ႉပိူင်ႇလႆႈ။ ဢၼ်ၼႆႉ မိူၼ်ၼင်ႇ ႁႂ်ႈႁဝ်းဢဝ်ၺၢၼ်ႇတူၺ်းၶဝ်ႈၵႂႃႇ ၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းၵွၼ်ႇ။ ၵွပ်ႈပိူဝ်ႈသင်ၼႆ လူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉၼႆႉ တင်ႈတႄႇၸႃႇတိၵိူတ်ႇၶိုၼ်ႈမႃးၼႂ်းတွင်ႉမႄႈ တေႃႇထိုင်ၽွင်းယၢမ်းမိူဝ်ႈလဵဝ် မိူဝ်ႈႁဝ်းလုၵ်ႉ မိူဝ်ႈႁဝ်းပႆ မိူဝ်ႈႁဝ်းၵိၼ် မိူဝ်ႈႁဝ်းၵဵဝ်ႉ မိူဝ်ႈႁဝ်းလပ်း မိူဝ်ႈႁဝ်းတိုၼ်ႇ မိူဝ်ႈႁဝ်းလပ်း မိူဝ်ႈႁဝ်းၼွၼ်း မိူဝ်ႈႁဝ်းဢွၵ်ႇတႃႈဢွၵ်ႇတၢင်းလႄႈသင်ၼႆ မိူဝ်ႈႁဝ်းၵိၼ် ႁဝ်းၶီႈ ႁဝ်းယဵဝ်ႈၵေႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ မၼ်းၵေႃႈႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းၼၼ်ႉၼႃႇ။ ၵူၺ်းၵႃႈ ႁဝ်းတေတၼ်းတူၺ်း ဢမ်ႇတၼ်းတူၺ်းႁႃႉ တေဢမ်ႇၸၢင်ႈဝႃႈ။ မၼ်းၵေႃႈႁဵတ်းၵၢၼ် ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တိၵ်းတိၵ်းၼၼ်ႉၼႃႇ။ ၵႃႈၸူဝ်ႈဢမ်ႇပႆႇတၢႆတႄႉၵေႃႈ မၼ်းတေလႆႈႁဵတ်းၵၢၼ်မၼ်းယူႇတိၵ်းတိၵ်းၼၼ်ႉၼႃႇ။ ၸွင်ႇၼႆဝႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ ဢမ်ႇၸႂ်ႈဝႃႈ တူၺ်းလႄႈဢဝ်သတိတူၺ်းၵႂႃႇ ယၢဝ်းၵေႃႈႁႂ်ႈႁူႉယၢဝ်း လိုၵ်ႉၵေႃႈႁႂ်ႈႁူႉလိုၵ်ႉ တိုၼ်ႈၵေႃႈႁႂ်ႈႁူႉတိုၼ်ႈတႄႉ ဢမ်ႇၸႂ်ႈ။ ဢၼ်ၼၼ်ႉႁွင်ႉဝႃႈပဵၼ်လၢႆးဢႃႇၼႃႇပႃႇၼသတိ ပဵၼ်လၢႆးဢဝ်သတိလႄႈသမႃႇထိၼမ်းၼႃႈ ဢမ်ႇၸႂ်ႈပဵၼ်လၢႆးတႃႇတေႁဵတ်းႁႂ်ႈဢွၵ်ႇပူၼ်ႉတုၵ်ႉၶလႆႈ။ မၼ်းႁူႉႁၼ်ထိုင်ဝႃႈ ၶဝ်ႈဢဝ်ဢွၵ်ႇ ဢွၵ်ႇဢဝ်ၶဝ်ႈ မၼ်းပဵၼ်ၼိမိတ်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးလွၵ်းလၢႆးၵၢၼ်ဝိပသ်သၼႃႇၼၼ်ႉၼႆ တူၺ်းၼႂ်းတူဝ်ၶွင်ႁဝ်း ႁွင်ႉဝႃႈလူမ်းၶဝ်ႈဢွၵ်ႇ ႁွင်ႉဝႃႈ ၵႃႇယႃႇၼုပသ်သၼႃႇသတိပထၢၼ်ႇ။ ဢၼ်ၼႆႉႁွင်ႉဝႃႈတၢင်းၼွၵ်ႈၵူၺ်းၼင်ႇၵဝ်ႇ တၢင်းၼႂ်းတႄႉ ဢမ်ႇပႆႇဝႃႈတိူဝ်ႉ။ ၼႂ်းတူဝ်ပရမတ်ႉတႄႉတႄႉၼႆႉ ဢမ်ႇပႆႇဝႃႈတိူဝ်ႉ။ ဢၼ်ၼႆႉႁွင်ႉဝႃႈပဵၼ်ပိၺၢပ်ႈၵူၺ်းၼင်ႇၵဝ်ႇ။ မိူၼ်ၼင်ႇ ၵႃႇယႃႇၼုပသ်သၼႃႇသတိပထၢၼ်ႇ ဢၼ်ဝႃႈၼၼ်ႉ ဢၼ်တီႈဝႃႈတူဝ်ႁဝ်းဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ ဢမ်ႇၸီႉသင်ႇလႆႈ ၼႂ်းတူဝ်ႁွင်ႉဝႃႈ ရူႇပၶၼ်ႇထႃႇၵေႃႈၸႂ်ႈ၊ ၼႂ်းၵႃႇယႃႇၼုပသ်သၼႃႇသတိပထၢၼ်ႇၵေႃႈၸႂ်ႈ၊ ၼႂ်းရုပ်ႈၵေႃႈၸႂ်ႈ။ ဢၼ်ၼႆႉ ႁူႉႁၼ်ထိုင်ဝႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ သင်ဝႃႈႁဝ်းထူၺ်ႈၸႂ်ၶဝ်ႈၼႆႉ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇၵေႃႈဢမ်ႇလႆႈ။ ၵမ်းၼႆႉ ပေႃးထူၺ်ႈၸႂ်ဢွၵ်ႇယဝ်ႉၼႆႉ ဢမ်ႇပွၵ်ႈၶိုၼ်းထူၺ်ႈၸႂ်ၶဝ်ႈၶိုၼ်းၵေႃႈဢမ်ႇလႆႈ။ ဢၼ်ၼႆႉပွင်ႇဝႃႈ ဢၼ်ဝႃႈၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉၼႆႉ ၵိူတ်ႇတၢႆၼႆႉ မၼ်းပဵၼ်ၵႂၢမ်းႁၢင်ႈၸႃႉ၊ ပဵၼ်လူႉၼႆႉ မၼ်းပဵၼ်ၵႂၢမ်းႁၢင်ႈလီ။ မိူၼ်ၼင်ႇပွင်ဝႃႈၵိူတ်ႇဝႅပ်ႈ ပွင်ဝႃႈတၢႆၼၼ်ႉၵေႃႈ မိူၼ်ၼင်ႇပေႃးႁဝ်းထူၺ်ႈၸႂ်ၶဝ်ႈၼႆ တွင်ႉႁဝ်းတေဝႅပ်ႈၼၼ်ႉၼႃႇ၊ ပေႃးႁဝ်းထူၺ်ႈၸႂ်ဢွၵ်ႇၶိုၼ်းၼႆ တွင်ႉႁဝ်းသမ်ႉတေပွင်ၼၼ်ႉၼႃႇ။ တီႈတႄႉတႄႉၵေႃႈ ၶႂ်ႈႁူႉႁၼ်ထိုင်ဝႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇ ပဵၼ်လူႉၵေႃႈလီ ၵိူတ်ႇတၢႆၵေႃႈလီ ပွင်ဝႃႈၵိူတ်ႇဝႅပ်ႈ ပွင်ဝႃႈတၢႆၼၼ်ႉၵေႃႈလီၼႆ ဢၼ်ၼႆႉ မၼ်းပဵၼ်ဢၼိၸ်ႉၸသၽေႃး။ ၶႂ်ႈႁူႉႁၼ်ထိုင်ဝႃႈ မၼ်းပဵၼ်ဢၼိၸ်ႉၸသၽေႃး၊ မၼ်းပဵၼ်ပဵၼ်လူႉလူႉ၊ မၼ်းၵိူတ်ႇယဝ်ႉၵေႃႈတၢႆ တၢႆယဝ်ႉၵေႃႈၵိူတ်ႇ။ မိူၼ်ၼင်ႇ ပေႃးထူၺ်ႈၸႂ်ၶဝ်ႈယဝ်ႉ ဢမ်ႇပွၵ်ႈၶိုၼ်းထူၺ်ႈၸႂ်ဢွၵ်ႇၶိုၼ်းၼႆၵေႃႈ တၢႆၼၼ်ႉၼႃႇ။ ၵမ်းၼႆႉ ပေႃးထူၺ်ႈၸႂ်ဢွၵ်ႇယဝ်ႉၼႆ ဢမ်ႇပွၵ်ႈၶိုၼ်းထူၺ်ႈၸႂ်ၶဝ်ႈၶိုၼ်းၵေႃႈ တၢႆၼႆၼၼ်ႉၼႃႇ။ ၸွင်ႇလီဝႃႈ တၢင်းတၢႆၼႆႉ ဢမ်ႇလီၵူဝ်သေဢိတ်း။ ၵွပ်ႈပိူဝ်ႈဝႃႈ ပေႃးမၼ်းၶဝ်ႈယဝ်ႉ မၼ်းဢွၵ်ႇၵေႃႈတၢႆဢႃႈ၊ ပေႃးမၼ်းဢွၵ်ႇယဝ်ႉၼႆၵေႃႈ ဢမ်ႇၶဝ်ႈၶိုၼ်းၵေႃႈတၢႆဢႃႈ။ မၼ်းတေတၢႆမိူဝ်ႈလႂ်ၼႆႉ မၼ်းဢမ်ႇဝႃႈလႆႈ။ ၸွင်ႇလီဝႃႈ ယႃႇပေၵူဝ်တၢင်းတၢႆ။ ဢၼ်လီၵူဝ်ၼႃႇၼႆႉ တႃႇတေၵိူတ်ႇထႅင်ႈ မၼ်းတေတုၵ်ႉၶၶၢၼ်ၸႂ် ပေႃးတၢၼ်ႇႁိုဝ်ၼႆ ၼႂ်းၶၢဝ်းတၢင်း 8 လိူၼ် 9 လိူၼ် ပဵၼ်ပီၼႆႉ ၵႃႈၸူဝ်ႈတေၵိူတ်ႇဢွၵ်ႇမႃးၵေႃႈ ယူႇၼႂ်းတွင်ႉၼႆႉ မၼ်းတေတုၵ်ႉၶၶၢၼ်ၸႂ် မွၵ်ႈၵႃႈႁိုဝ်ၼႆ ဢၼ်ၼၼ်ႉၼႃႇ လီၵူဝ်ၼႃႇ။ ဢၼ်ၼႆႉ ႁူႉႁၼ်ထိုင်ဝႃႈ ၼႂ်းတူဝ်ႁဝ်းၼၼ်ႉ ဢမ်ႇၸႂ်ႈတူဝ်ၶွင်ႁဝ်း၊ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ။ တီႈဢၼ်ႁဝ်းတူၺ်းလူမ်းထူၺ်ႈၸႂ် တီႈဢၼ်ႁဝ်း ၵေႃႉၵူႈၵူၼ်းၼႆႉ တင်းလင်ပူၼ်ႉမႃး ၼႂ်းၽဝၸၢတ်ႈလႂ်ပၢၼ်လႂ်ၵေႃႈလီ တီႈဢၼ်ႁဝ်းလႆႈလူႉႁၢႆတၢႆၵႂႃႇ ႁႃတီႈသုတ်း ႁႃတီႈဢၢၼ်ႇၼပ်ႉၶပ်ႉဢမ်ႇလႆႈ ဢၼ်တီႈႁဝ်းဢမ်ႇႁူႉ ဢၼ်ပူၼ်ႉၵႂႃႇတၢင်းလင်ၼၼ်ႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ၶွင်ႁဝ်းၼၼ်ႉၼႃႇ။ ႁဝ်းၵေႃႈၸင်ႇတေလႆႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ ၵွပ်ႈပိူဝ်ႈႁဝ်းယုမ်ႇဝႃႈ မၼ်းပဵၼ်ၶွင်ႁဝ်းၵေႃႈ လႆႈမႃးပဵၼ်တူဝ်တုၵ်ႉၶ တီႈတီႈၼၼ်ႉၼႃႇ။ ၽြႃးပဵၼ်ၸဝ်ႈသမ်ႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း။ ၸွင်ႇလီဝႃႈ မၼ်းတႅၵ်ႈလႆႈၸိူင်ႉၼင်ႇႁိုဝ်ၼႆ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ဢမ်ႇလူဝ်ႇဝႃႈဢုပ်ႉပိူင်ႇတၢင်ႇလွင်ႈတိူဝ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႆ ႁႂ်ႈႁဝ်းဢုပ်ႉပိူင်ႇလူမ်းထူၺ်ႈၸႂ်တူၺ်းၼႆ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ မိူၼ်ၼင်ႇၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈၼႆ ဢၼ်ၼႆႉ ၼႆႉပဵၼ်ပိူင်ၼိုင်ႈ။ ဢၼ်ၼႆႉ ၼႂ်းၵႃႇယ ၼႂ်းတူဝ် ၼႂ်းၵႃႇယႃႇၼုပသ်သၼႃႇသတိပထၢၼ်ႇ ၼႂ်းရူႇပ ၼႂ်းရူႇပၶၼ်ႇထႃႇ ၼႆႉပဵၼ်ၶၼ်ႇထႃႇၶွင်ရူႇပ။ ဢၼ်ၼႆႉ ႁႂ်ႈႁဝ်းႁူႉႁၼ်ထိုင်ဝႃႈ တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ၼႆႉ မၼ်းပဵၼ်လွၵ်းလၢႆးတႃႇတေတတ်းတိတ်ႉထိ တတ်းမိတ်ႉသႃႇတိတ်ႉထိၼႆႉ တီႈဢၼ်ႁဝ်းယုမ်ႇယမ်ၵၼ်ဝႃႈ ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း တိၼ်ႁဝ်းၼၼ်ႉၼႆႉ ဢၼ်ၼႆႉႁွင်ႉဝႃႈပဵၼ်မိတ်ႉသႃႇတိတ်ႉထိ တၢင်းယုမ်ႇၽိတ်း။ ဢၼ်ၼႆႉ ၼင်ႇႁိုဝ်လႄႈ ႁဝ်းတေမေႃတႅပ်းတတ်းလႆႈ ဢၼ်ၼႆႉ ပိူင်ၼိုင်ႈ ႁူႉႁၼ်ထိုင် ႁဝ်းဝႃႈ ငဝ်ႈမၼ်းတႄႉတႄႉၵေႃႈ ႁဝ်းဝႃႈ ၸၢမ်းဢုပ်ႉတူၺ်း လူမ်းၶဝ်ႈဢွၵ်ႇဢွၼ်တၢင်းၵွၼ်ႇ။ သင်ဝႃႈ မၼ်းဢမ်ႇဢုပ်ႉလႆႈၼႆ ဢမ်ႇၽွင်းငမ်းလႆႈၼႆ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၵေႃႈဢမ်ႇလႆႈၼႆ ဢၼ်ၼႆႉပွင်ႇဝႃႈ ႁႂ်ႈႁဝ်းႁူႉႁၼ်ထိုင်ဝႃႈ ၼႂ်းတူဝ်ႁဝ်းၼႆႉ ဢမ်ႇဢုပ်ႉပိူင်ႇလႆႈ။ ဢၼ်ၼႆႉ ပိူင်ၼိုင်ႈၵူၺ်းၼင်ႇၵဝ်ႇ။ ၵေႃႈၼႆ ပေႃးယူႇယူႇၼႆ ၸႂ်ႁဝ်းငုၼ်းငိတ်းယူႇ ယၢပ်ႇၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းမႃးၼႆ ဢၼ်ၼႆႉသမ်ႉ ႁႂ်ႈဢဝ်ၺၢၼ်ႇႁဝ်းတူၺ်းၶဝ်ႈၵႂႃႇႁၼ်ဝႃႈ ၸႂ်တူဝ်ၼႆႉ တီႈဢၼ်ႁဝ်းယုမ်ႇယမ်ဝႃႈ မၼ်းပဵၼ်ၸႂ်ႁဝ်း ၵမ်းၽူင်ႉၵႂႃႇလွင်ႈတၢင်းလင် ၵမ်းၽူင်ႉၵႂႃႇလွင်ႈတၢင်းၼႃႈ။ တူဝ်ႁဝ်းမႃးယူႇတီႈၼႆႈသေတႃႉၼႆၵေႃႈ ၸႂ်ႁဝ်းၼႆႉ ၽူင်ႉၵႂႃႇတၢင်းႁေႃတၢင်းႁိူၼ်း ၽူင်ႉၵႂႃႇတၢင်းသႅင်ႇတၢင်းၶၢၼ်း ၽူင်ႉၵႂႃႇတၢင်းႁႆႈတၢင်းသူၼ် ၽူင်ႉၵႂႃႇတၢင်းဝၢၼ်ႈတၢင်းမိူင်း တၢင်းငိုၼ်းတၢင်းၶမ်း တၢင်းပူဝ်တၢင်းမေး တၢင်းလုၵ်ႈတၢင်းတဝ်ႈ တၢင်းပေႃႈတၢင်းမႄႈ တၢင်းပီႈတၢင်းၼွင်ႉ တၢင်းဢိူင်ႇတၢင်းဝၢၼ်ႈတၢင်းမိူင်း ၸႂ်တီႈမၼ်းၽူင်ႉၼႆႉ တၢၼ်ႇၼၼ်ႉ ၵမ်ႈၼမ်တႄႉၵေႃႈ မၼ်းၵေႃႈၽူင်ႉလွင်ႈတၢင်းလင်ၼၼ်ႉၼႃႇ။ မိူဝ်ႈၸဝ်ႉပူၼ်ႉမႃး မိူဝ်ႈဝႃးပူၼ်ႉမႃး ဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃး ဢဝ်လွင်ႈတၢင်းလင်မႃးပဵၼ်တုၵ်ႉၶ။ ၸွင်ႇတေဝႃႈ လွင်ႈတၢင်းလင်ၼၼ်ႉ မၼ်းမိူၼ်ၼင်ႇၶွင်တၢႆ မိူၼ်ၼင်ႇယၢမ်ႈဝႃႈမႃးသေႇသေႇဝႃႈ လၢႆးတႅပ်းတတ်းမၼ်းၼၼ်ႉၼႆ တေလႆႈတႅပ်းတတ်းၸိူင်ႉၼင်ႇႁိုဝ်ၼႆ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ၵႂႃႇယဝ်ႉၼႆ ႁဝ်းတေပွၵ်ႈၵဵပ်းၵိၼ်ၶိုၼ်းၼႆ လႆႈႁိုဝ်ၼႆ ဢမ်ႇလႆႈ ဢမ်ႇလႆႈၵေႃႈ ယႃႇပေယွၼ်ႉ။ ၵေႃႈၼႆ မိူၼ်ၼင်ႇႁဝ်းၶီႈႁဝ်းယဵဝ်ႈတူၵ်းသႂ်ႇထင်ၶီႈထင်ယဵဝ်ႈယဝ်ႉၼႆ ႁဝ်းတေၵဵပ်းၵိၼ်ၶိုၼ်းလႆႈယူႇႁိုဝ်ၼႆ ဢမ်ႇလႆႈ ဢမ်ႇလႆႈၵေႃႈ ယႃႇပေဝူၼ်ႉ။ ၵေႃႈၼႆ ပေႃးလွင်ႈၼိုင်ႈဝူၼ်ႉၼႆ သမ်ႉၵႂႃႇဝူၼ်ႉထႅင်ႈလွင်ႈၼိုင်ႈ လွင်ႈၼိုင်ႈၸပ်းလွင်ႈၼိုင်ႈ လွင်ႈၼိုင်ႈယဝ်ႉၸပ်းလွင်ႈၼိုင်ႈၼႆ ဢၼ်ၼႆႉမိူၼ်ၼင်ႇႁဝ်းၶိုၼ်ႈလွႆၸၼ်ႉသုင်ဝႆႉ တူဝ်ႁဝ်းၵေႃႉလဵဝ်ၵေႃႈ ပေႃးယၢပ်ႇဢဝ်ဢႃႈ။ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆ ပေႃးလွင်ႈဢၼ်မီးၸိတ်ႉမီးၸႂ်ၶႅၼ်းယၢပ်ႇ ႁဝ်းယႃႇပေဝႃႈ ၵူၼ်းပဵၼ်ၵေႃႉတိူဝ်ႉ ဢဝ်မၢၵ်ႇႁိၼ်ၼိုင်ႈႁူၺ်ႇၵူၺ်း ဝူၼ်ႉၼိုင်ႈလွင်ႈ ပႅၵ်ႇဝႆႉၼိုင်ႈႁူၺ်ႇ သွင်ႁူၺ်ႇ 10 ႁူၺ်ႇ 20 ႁူၺ်ႇ 40 ႁူၺ်ႇ 100 ႁူၺ်ႇ 1000 ႁူၺ်ႇ မၼ်းတေၼၵ်းပေႃးတၢၼ်ႇႁိုဝ်ၼႆ ဢၼ်ၼၼ်ႉၼႃႇ ပေႃးဝႃႈမၼ်းၼၵ်းၵေႃႈ ႁဝ်းမေႃလူဝ်ႇဝၢင်း ႁဝ်းယႃႇပေဝူၼ်ႉ။ ဢၼ်ၼႆႉမၼ်းပဵၼ်လၢႆးတႅပ်းတတ်း ပိူင်ၼိုင်ႈ။ ၵမ်းၼႆႉသွင်မႃးၼႆႉ မၼ်းဝူၼ်ႉယဝ်ႉလွင်ႈတၢင်းလင်ၼႆႉ မၼ်းသမ်ႉၵႂႃႇဝူၼ်ႉလွင်ႈတၢင်းၼႃႈ။ ၵမ်းမႃးပွၵ်ႈမႃးတေႁဵတ်းသင် မိူဝ်ႈၽုၵ်ႈမႃးတေႁဵတ်းသင် ဝူင်ႈၼႃႈမႃးတေႁဵတ်းသင် လိူၼ်ၼႃႈမႃးတေႁဵတ်းသင် ပီၼႃႈသမ်ႉတေႁဵတ်းသင်ၼႆႉ သၢႆႈၼီႈၵဝ်ႇယဝ်ႉ သမ်ႉၶိုၼ်းဢဝ်ၼီႈမႂ်ႇၶိုၼ်းၼႆႉ ၸွင်ႇတေဝႃႈ ဢၼ်ၵႂႃႇဝူၼ်ႉလွင်ႈတၢင်းၼႃႈၼၼ်ႉၼႆႉၵေႃႈ မၼ်းမိူၼ်ၼင်ႇၼွၼ်းလပ်းၵူၺ်းၼင်ႇၵဝ်ႇ၊ တိုၼ်ႇမႃးၵေႃႈ ႁၼ်ဢမ်ႇမီးသင်ၼင်ႇၵဝ်ႇ၊ ဢမ်ႇႁူႉဝႃႈႁဝ်းတေပဵၼ်သင်ၵေႃႈ ဢမ်ႇႁူႉလူး။ ၸွင်ႇႁဝ်းတေယူႇထိုင်မိူဝ်ႈၽုၵ်ႈႁႃႉ၊ ၸွင်ႇတေယူႇထိုင်ဝူင်ႈၼႃႈႁႃႉ၊ လိူၼ်ၼႃႈႁႃႉ၊ ပီၼႃႈႁႃႉ ႁဝ်းဢမ်ႇဝႃႈလႆႈ။ ၸွင်ႇတေဝႃႈႁူႉယူႇ ယၢမ်းၵိူတ်ႇ ဝၼ်းၵိူတ်ႇ လိူၼ်ၵိူတ်ႇ ပီၵိူတ်ႇႁဝ်းၼႆႉ ၵူၺ်းၵႃႈႁဝ်းတေတၢႆ ယၢမ်းလႂ် ဝၼ်းလႂ် ပီလႂ် လိူၼ်လႂ် ႁဝ်းဢမ်ႇႁူႉလႆႈ။ ၸွင်ႇတေဝႃႈ ဝိပသ်သၼႃႇၺၢၼ်ႇၼၼ်ႉၼႆႉ တေလႆႈႁၼ်ပၸ်ႉၸုပၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈတႄႉ။ ၵေႃႈၼႆ ပေႃးမၼ်းပေႃႇၵိူတ်ႇၶိုၼ်ႈတႄႉ မိူဝ်ႈၸႂ်ဢၼ်ႁဝ်းၽူင်ႉႁဝ်းပိဝ် ဝူၼ်ႉလိုၵ်ႉဝူၼ်ႉလိူဝ်ၼၼ်ႉၼႆႉ ႁဝ်းထိင်းၵႃႈႁိုဝ်ၵေႃႈထိင်းယၢပ်ႇ ယၢပ်ႇၵႃႈႁိုဝ်ၵေႃႈယၢပ်ႇယၢပ်ႇၼႆ ႁႂ်ႈႁၼ်ထိုင်ဝႃႈ ၸႂ်ႁဝ်းၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းလႆႈ။ သင်ဝႃႈမၼ်းပဵၼ်ၸႂ်ႁဝ်းတႄႉၼႆ မၼ်းတေလႆႈၼိမ်ယူႇ၊ ယႃႇပေႁႂ်ႈၵႂႃႇတၢင်းၼႆႉတၢင်းၼၼ်ႉ၊ ယႃႇပေႁႂ်ႈမၼ်းၽူင်ႉမၼ်းပိဝ် ႁႂ်ႈမၼ်းထိင်းလႆႈ။ ဢၼ်ၼႆႉ ႁႂ်ႈႁဝ်းႁူႉႁၼ်ထိုင်ဝႃႈ ဝိပသ်သၼႃႇၺၢၼ်ႇ ဢၼ်ဝႃႈၼၼ်ႉ ႁွင်ႉဝႃႈ ၺၢၼ်ႇၼမ်းၼႃႈ၊ ဢဝ်ပိင်ႇၺႃႇၼမ်းၼႃႈ ႁႂ်ႈႁဝ်းႁူႉႁၼ်တၼ်းမၼ်း၊ ႁႂ်ႈႁဝ်းႁူႉႁၼ်ထိုင်ဝႃႈ ၼႂ်းတူဝ်ႁဝ်းၼႆႉ ဢမ်ႇဢုမ်ႈ ဢမ်ႇပိုင်ႈဢိင်လႆႈ၊ ၼႂ်းၸႂ်ႁဝ်းၼႆႉၵေႃႈ ဢမ်ႇပိုင်ႈဢိင်လႆႈ။ ဢၼ်ၼႆႉႁွင်ႉဝႃႈ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၵေႃႈၸႂ်ႈ၊ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇၵေႃႈၸႂ်ႈ၊ တီႈႁဝ်းတူၺ်းယူႇတူဝ်ၼႆႉ။ ၵေႃႈၼႆ ပေႃးမႃးၸိူင်ႉၼၼ်ယဝ်ႉၸိုင်ၼႆ မၼ်းတေလၼ်ႇၶဝ်ႈမႃးတီႈၼႂ်းဝေႇတၼႃႇ။ ၼႂ်းဝေႇတၼႃႇၼႆႉ မၼ်းမီးသၢမ်ပိူင်ၼၼ်ႉၼႃႇ၊ တုၵ်ႉၶ သုၶ ဢုပဵၵ်ႉၶႃႇ။ မၢင်ပွၵ်ႈ ပေႃးႁဝ်းမႃးၼင်ႈ ၵေႃႈဢသင်တုၵ်ႉၶၶၢၼ်ၸႂ်ၼႃႇ၊ မၢင်ပွၵ်ႈ ပေႃးၵေႃႈ ဢသင်ႇပျေႃႇ ဢသင်ႇသိူဝ်းၼႃႇ။ မၢင်ပွၵ်ႈပွၵ်ႈၵေႃႈ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇၸႂ်ႈ ဢၼ်ႁွင်ႉဝႃႈ ဢုပဵၵ်ႉၶႃႇ။ ၸႂ်ႁဝ်းမၢင်ပွၵ်ႈပွၵ်ႈၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ ၼႂ်းဝေႇတၼႃႇသၢမ်ပိူင်ၼႆႉ ၼိုင်ႈ ၵၢင်ၼႂ်ၸဝ်ႉမႃးၼႆႉ တုၵ်ႉၶၵေႃႈမီး သုၶၵေႃႈမီး၊ ပေႃးပၢႆးၶိုၼ်ႈမႃးၼႆႉ တုၵ်ႉၶၵေႃႈမီး သုၶၵေႃႈမီး၊ ၵၢင်ဝၼ်းမႃးၼႆႉၵေႃႈ မၼ်းလႅၵ်ႈလၢႆႈတီႈၼၼ်ႈၼႃႇ၊ ၼိုင်ႈဝၼ်း ၼိုင်ႈဝၼ်း ၼိုင်ႈၶိင်ႇ ၼိုင်ႈၶိင်ႇ ၸႂ်ႁဝ်းၼႆႉၵေႃႈ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈဢမ်ႇတုၵ်ႉၶ ဢမ်ႇသုၶ ဢၼ်ၼႆႉႁွင်ႉဝႃႈ ဝေႇတၼႃႇ။ ၸွင်ႇတေဝႃႈ ၼႂ်းဝေႇတၼႃႇၼၼ်ႉၼႆ တုၵ်ႉၶပေႃႇၵိူတ်ႇၶိုၼ်ႈမႃးၼႆၵေႃႈ ယႃႇပေၵူဝ်၊ မၼ်းၵိုမ်းၼင်ႇၵဝ်ႇ။ သုၶပေႃႇၵိူတ်ႇၶိုၼ်ႈမႃးၼႆၵေႃႈ ယႃႇပေၸူမ်းတိူဝ်ႉၼႆ မၼ်းၵေႃႈ မၼ်းၵိုမ်းၼင်ႇၵဝ်ႇ။ ဢုပဵၵ်ႉၶႃႇပေႃႇၵိူတ်ႇၶိုၼ်ႈမႃးၼႆၵေႃႈ ယႃႇပေၶၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ မၼ်းၵေႃႈ မၼ်းၵိုမ်းၼင်ႇၵဝ်ႇ။ ၸွင်ႇတေဝႃႈ ႁႂ်ႈႁဝ်းႁူႉႁၼ်ပွင်ႇထိုင်ဝႃႈ ၼႂ်းဝေႇတၼႃႇၼၼ်ႉၼႆၵေႃႈ ဢမ်ႇပိုင်ႈဢိင်လႆႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်ၼႆႉ တီႈဢၼ်ႁဝ်းဝူၼ်ႉယူႇၼႂ်းဝေႇတၼႃႇၼၼ်ႉၼႆၵေႃႈ ပွင်ႇဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ ဢမ်ႇၼၼ် ဝေႇတၼႃႇၼၶၼ်ႇထႃႇၵေႃႈၸႂ်ႈ၊ ၼႂ်းဝေႇတၼႃႇၼၼ်ႉၵေႃႈၸႂ်ႈ၊ မၼ်းပဵၼ်ဢၼ်လဵဝ်ၵၼ်သဵင်ႈသဵင်ႈယူႇ။ ပေႃးမႃးၵပ်းၸပ်းၸွမ်းၵၼ်ၵေႃႈ ဢၼ်ၼႆႉ ႁႂ်ႈႁဝ်းတူၺ်းၼႂ်းတူဝ်ႁဝ်း ႁူႉႁၼ်ထိုင်ဝႃႈ ၼႂ်းတူဝ်ႁဝ်းၼႆႉ ဢမ်ႇမၼ်ႈၵိုမ်း။ မႃးတူၺ်းၼႂ်းၸႂ်ႁဝ်း ႁူႉႁၼ်ထိုင်ဝႃႈ ၼႂ်းၸႂ်ႁဝ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မႃးတူၺ်းတီႈဝေႇတၼႃႇ ဢၼ်တီႈႁဝ်းၸိူၵ်ႈၼႃႇ တီႈဢၼ်ႁဝ်းၵူဝ်ၼႃႇ ၼႂ်းဝေႇတၼႃႇၼႆႉ ပေႃးတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ႁဝ်းၵူဝ်ၼႃႇ၊ ပေႃးသုၶပေႃႇၵိူတ်ႇၶိုၼ်ႈမႃးၼႆႉ ႁဝ်းၸူမ်းသိူဝ်းၼႃႇ။ ၼႂ်းတူဝ် ၼႂ်းၸႂ် ၼႂ်းဝေႇတၼႃႇ သၢမ်ပိူင်ၼႆႉ ဢၼ်ၼႆႉ ႁႂ်ႈႁဝ်းႁူႉႁၼ်ထိုင်ဝႃႈ ဢဝ်သမ်ႇမႃႇတိတ်ႉထိ ၺၢၼ်ႇဢၼ်ႁၼ်ၸိုဝ်ႈၸႂ်ႈၼႆႉ ႁၼ်ဢၼ်သၽႃႇဝဢၼ်တႄႉ တီႈမၼ်းၵိူတ်ႇၶိုၼ်ႈ။ သမ်ႇမႃႇသင်ႇၵပ်ႉပ ဝူၼ်ႉႁၼ်ဢၼ်ၸိုဝ်ႈၸႂ်ႈၼႆႉ ဝူၼ်ႉဢၼ်တႄႉၼႆႉ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉႁဝ်းၵေႃႈၸိုဝ်ႈၸႂ်ႈ၊ တၢင်းႁၼ်ႁဝ်းၵေႃႈဢၼ်တႄႉ တၢင်းဝူၼ်ႉႁဝ်းၵေႃႈဢၼ်တႄႉ။ ဢၼ်ၼႆႉႁွင်ႉဝႃႈ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ။ ၸွင်ႇတေဝႃႈ မိူဝ်ႈဢွၼ်တၢင်းသုတ်းၼႆႉ ႁဝ်းဢမ်ႇပႆႇႁၼ်သင်တိူဝ်ႉ ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇႁၼ်ၸဵပ်းတိူဝ်ႉၵေႃႈ ႁႂ်ႈႁဝ်းတူၺ်းတူဝ်ႁဝ်း တူၺ်းၸႂ်ႁဝ်း ယဝ်ႉၵေႃႈ တူၺ်းၼႂ်းဝေႇတၼႃႇၶွင်ႁဝ်း ဝႃႈမီးဢၼ်လႂ်တႄႉတႄႉ တီႈဢၼ်မၼ်းဢုပ်ႉပိူင်ႇလႆႈ တီႈဢၼ်မၼ်းၽွင်းငမ်းလႆႈတႄႉ ၼႂ်းတူဝ်ႁဝ်း ဢုပ်ႉပိူင်ႇလႆႈတႄႉ ဢမ်ႇလႆႈဢႃႈၼႆၵေႃႈ သွၼ်ၶူးလၢႆးမၼ်းယဝ်ႉလူး။ ယဝ်ႉၵေႃႈ ၸႂ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ဢုပ်ႉပိူင်ႇလႆႈဢမ်ႇ ဢုပ်ႉပိူင်ႇလႆႈဢႃႈၼႆ ႁႂ်ႈႁဝ်းတူၺ်းၶဝ်ႈၵႂႃႇ။ ၼႂ်းဝေႇတၼႃႇႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ဢုပ်ႉပိူင်ႇလႆႈဢမ်ႇ ဢုပ်ႉပိူင်ႇလႆႈဢႃႈၼႆ။ ၸွင်ႇတေဝႃႈ ဢၼ်လႂ်တီႈမၼ်းဢုပ်ႉပိူင်ႇလႆႈၼၼ်ႉၼႆ ဢၼ်ၼၼ်ႉၼႃႇ မၼ်းပဵၼ်တုၵ်ႉၶ။ မိူၼ်ၼင်ႇတူဝ်ႁဝ်းၼႆႉ ႁဝ်းဢမ်ႇဢုပ်ႉပိူင်ႇလႆႈၼႆၵေႃႈ ပဵၼ်တုၵ်ႉၶ။ ၸႂ်ႁဝ်းၼႆႉ ႁဝ်းဢမ်ႇဢုပ်ႉပိူင်ႇလႆႈၼႆၵေႃႈ ပဵၼ်တုၵ်ႉၶ။ ဝေႇတၼႃႇႁဝ်းၼႆႉၵေႃႈ ႁဝ်းဢမ်ႇဢုပ်ႉပိူင်ႇလႆႈၼႆၵေႃႈ ပဵၼ်တုၵ်ႉၶ။ ၸွင်ႇတေဝႃႈ ၼႂ်းတူဝ် ၼႂ်းၸႂ် ၼႂ်းဝေႇတၼႃႇၼၼ်ႉၼႆႉ မၼ်းမီးတုၵ်ႉၶပိူင်လဵဝ်။ တုၵ်ႉၶၼၼ်ႉ မီးတႄႉၸႂ်ႈတႄႉ၊ တုၵ်ႉၶၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈၼႆႉ ပဵၼ်ဢၼတ်ႉတသၽေႃးၼႆႉ။ ၸွင်ႇတေဝႃႈ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝႃႈတၢင်းပိူၵ်ႇတၢင်းၼွၵ်ႈၵူၺ်းၼင်ႇၵဝ်ႇ၊ ဢမ်ႇၸႂ်ႈဝႃႈပဵၼ်ၼႂ်းပရမတ်ႉတိူဝ်ႉ။ ပေႃးဝႃႈၼႂ်းပရမတ်ႉၼၼ်ႉၼႆႉ မိူၼ်ၼင်ႇႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼႆႉၼႆၵေႃႈ ထုၵ်ႇလီႁၼ်ယဝ်ႉ။ ၼၼ်ႉႁွင်ႉဝႃႈ မႁႃႇသတိပထၢၼ်ႇသီႇၼႆႉ။ ၼင်ႈလပ်းတႃၵေႃႈ ႁႃတူၺ်းၼႂ်းတူဝ်ႁဝ်းၼႆႉ။ ဢၼ်ၼႂ်းတူဝ်ၼၼ်ႉၼႆႉ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇၼၼ်ႉၼႆႉ မၼ်းမီးသၽေႃး ၸဵပ်းၵႅၼ်း တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ဢၼ်ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ သၽႃႇဝတီႈဢၼ်မၼ်းလႅၵ်ႈလၢႆႈၼၼ်ႉၼႆႉ မၼ်းပဵၼ်ၵၢၼ်ၶွင်မၼ်းၼၼ်ႉၼႆႉ မၼ်းဢမ်ႇၸႂ်ႈဝႃႈမီးၸဵပ်းဢၼ်လဵဝ်ၼၼ်ႉၵႃႈ။ မၼ်းမီးသၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်သိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇၵူႈၶိင်ႇၶၢဝ်းယၢမ်း။ ဢၼ်ၼႆႉ ပေႃးႁဝ်းတူၺ်းၶဝ်ႈၵႂႃႇႁၼ် ၸဵပ်းၵႅၼ်း တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ဢၼ်ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ တူၺ်းၼႂ်းၵႃႇယ တူၺ်းၼႂ်းရူႇပ တူၺ်းၼႂ်းၵႃႇယ။ ဢၼ်ၼႆႉ မိူၼ်ၼင်ႇတီႈႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼႆႉၼႆ တေလႆႈႁႃသင်လႃႇ သမ်ႉတေလႆႈႁၼ်သင်လႃႇ။ ဢၼ်ၼႆႉ ႁႂ်ႈႁဝ်းပွင်ႇၸႂ် ႁဝ်းတေလႆႈႁၼ်ၸဵပ်းၼၼ်ႉၼႃႇ။ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်း မၼ်းလႅၵ်ႈလၢႆႈၶၢႆႉယူႇ ဢၼ်တီႈဝႃႈမႃးမိူဝ်ႈၸဝ်ႉ သၽေႃးထၢတ်ႈလိၼ်ၼမ်ႉလူမ်းၾႆး။ ၵူၺ်းၵႃႈ တူၺ်းၼႂ်းတူဝ် ႁႂ်ႈႁၼ်ၼႂ်းတူဝ်၊ တူၺ်းၼႂ်းၵၢႆ ႁၼ်ၼႂ်းၵၢႆ၊ ဢၼ်ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်တီႈႁဝ်းႁၼ်ယူႇၼႆႉ ပဵၼ်သမ်ႇမႃႇတိတ်ႉထိၵူၺ်းၼင်ႇၵဝ်ႇ၊ ႁၼ်တူဝ် ဢၼ်ႁၼ်ယူႇၼႂ်းတူဝ်ၼႆႉ ဢၼ်ႁၼ်ယူႇၼႂ်းတူဝ်ၼႆႉ ပဵၼ်ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ ဝူၼ်ႉၸွမ်းၼႂ်းတူဝ်ၼၼ်ႉ၊ ႁၼ်သၽႃႇဝတႄႉ တီႈမၼ်းယူႇၼႂ်းလိုၵ်ႉလိုၵ်ႉ တၢင်းငဝ်ႈမၼ်းတႄႉတႄႉ။ ၸင်ႇလႆႈဝႃႈ တူၺ်းတူဝ် ႁႂ်ႈႁၼ်ၼႂ်းတူဝ်၊ တူၺ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ႁႂ်ႈႁၼ်ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ တူၺ်းတူဝ် ႁႂ်ႈႁၼ်ၼႂ်းတူဝ်၊ တူၺ်းၵႃႇယ ႁႂ်ႈႁၼ်ၼႂ်းၵႃႇယ။ ဢၼ်ဝႃႈ ႁႂ်ႈႁၼ်ၼႂ်းၵႃႇယၼၼ်ႉၼႆႉ ႁၼ်သၽႃႇဝတီႈမၼ်းလႅၵ်ႈလၢႆႈ။ ဢၼ်မၼ်းလႅၵ်ႈလၢႆႈ မၼ်းပဵၼ်ႁိုဝ်ဝႆႉလႃႇ၊ တီႈမၼ်းသိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇ လႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ။ တီႈသၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းၵိူတ်ႇၶိုၼ်ႈၼႂ်းတူဝ် ၼႂ်းၵၢႆ ဢမ်ႇၼၼ် ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇၵေႃႈၸႂ်ႈ၊ ၼႂ်းရူႇပၶၼ်ႇထႃႇ ပိတုၵ်ႉၶၵေႃႈၸႂ်ႈ၊ ၼႂ်းရူႇပၵေႃႈၸႂ်ႈ။ ဢၼ်ၼႆႉ မိူၼ်ၼင်ႇႁဝ်းတူၺ်းၼႆႉ ပေႃးႁဝ်းတူၺ်းမႃးလွၵ်ႇမႃးလၢႆၼႆႉ ဢၼ်ၼၼ်ႉႁွင်ႉဝႃႈ သမ်ႇမႃႇတိတ်ႉထိ။ ႁၼ်မႃးလၢႆၵူၺ်း ယင်းဢမ်ႇမီးပၢႆးဝူၼ်ႉ ဝႃႈမၼ်းပဵၼ်ၸိူင်ႉႁိုဝ်တႄႉ တၢင်းၼႂ်းမၼ်း။ တွၼ်ႈၼႆႉဝႃႈ ဢၼ်တီႈႁဝ်းယၢမ်ႈယိၼ်းဝႃႈ တူၺ်းၼႂ်းတူဝ် ႁႂ်ႈႁၼ်ၼႂ်းတူဝ်၊ တူၺ်းၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ႁႂ်ႈႁၼ်ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ႁႂ်ႈႁၼ်ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ ႁၼ်သၽေႃးတီႈဢၼ်မၼ်းလႅၵ်ႈလၢႆႈၶၢႆႉယူႇ ၸႂ်ႈတႄႉ ပဵၼ်တႄႉ မီးတႄႉ တီႈဢၼ်မၼ်းလႅၵ်ႈလၢႆႈၶၢႆႉယူႇ တီႈသိုပ်ႇပဵၼ်သိုပ်ႇလူႉယူႇၼၼ်ႉ ဢၼ်ၼၼ်ႉႁွင်ႉဝႃႈ တူၺ်းၼႂ်းၵၢႆ ႁႂ်ႈႁၼ်ၼႂ်းၵၢႆ။ ဢၼ်တူၺ်းၼႂ်းၵၢႆၼႆႉ ပဵၼ်သမ်ႇမႃႇတိတ်ႉထိ၊ ဢၼ်ႁၼ်ၼႂ်းၵၢႆၼၼ်ႉၼႆႉ ပဵၼ်ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ။ ဢၼ်ႁၼ်ၼၼ်ႉ တၢင်းႁၼ်ၸိုဝ်ႈၸႂ်ႈ၊ ဢၼ်ဝူၼ်ႉၼၼ်ႉ တၢင်းဝူၼ်ႉၸိုဝ်ႈၸႂ်ႈ။ ဢၼ်ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ပိူင်တီႈၼိုင်ႈ။ ဢၼ်ၼႆႉႁွင်ႉဝႃႈ ၼႂ်းတူဝ်ပရမတ်ႉ။ ၵမ်းၼႆႉ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ၸႂ်တီႈဢၼ်ၵႂႃႇႁူႉၸွမ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ ၸႂ်ၵႂႃႇႁၼ် ႁၼ်သၽေႃးတီႈဢၼ်မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ၵမ်းၼႆႉ တူၺ်းၼႂ်းၸႂ် ႁႂ်ႈႁၼ်ၼႂ်းၸႂ်၊ တူၺ်းၼႂ်းၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ႁႂ်ႈႁၼ်ၼႂ်းၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ႁၼ်တၢင်းၼွၵ်ႈၼႆႉ ပဵၼ်သမ်ႇမႃႇတိတ်ႉထိ၊ ဢၼ်ၸႂ်ၵႂႃႇႁၼ်ၼၼ်ႉ ႁၼ်ဝႃႈမၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ ဢၼ်ၼၼ်ႉႁွင်ႉဝႃႈ သမ်ႇမႃႇတိတ်ႉထိ။ တူၺ်းၼႂ်းၸႂ် ႁႂ်ႈႁၼ်ၼႂ်းၸႂ်၊ တူၺ်းၼႂ်းၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ႁႂ်ႈႁၼ်ၼႂ်းၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ႁၼ်ၼႂ်းၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ ႁၼ်ထိုင်သၽႃႇဝတီႈမၼ်းလႅၵ်ႈလၢႆႈ။ ၸႂ်တီႈဢၼ်ၵႂႃႇႁူႉၸွမ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ဢၼ်ၼႆႉႁွင်ႉဝႃႈ မၼ်းႁၼ်သၽေႃးတီႈမၼ်းပဵၼ် ပဵၼ်လူႉလူႉ သိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇ လႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ။ ဢၼ်ၼႆႉႁွင်ႉဝႃႈ တူၺ်းၼႂ်းၸႂ် ႁႂ်ႈႁၼ်ၼႂ်းၸႂ်။ ဢၼ်တူၺ်းၼႂ်းၸႂ်ၼၼ်ႉၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ။ ဢၼ်ႁၼ်ၼႂ်းၸႂ်ၼၼ်ႉ ဢၼ်ဝူၼ်ႉလႆႈၼႂ်းၸႂ်ၼၼ်ႉၼႆႉ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ဢၼ်ၼႆႉ ပိူင်ထီႉသွင်။ ၵမ်းၼႆႉ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉၵေႃႈၼႆႉ မၼ်းပိုင်ႈဢိင်လိူဝ်သေ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ၊ မၼ်းပိုင်ႈဢိင်လိူဝ်သေ သၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းလႅၵ်ႈလၢႆႈၶၢႆႉ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉ သိုပ်ႇပဵၼ်သိုပ်ႇလူႉယူႇ။ မၼ်းပိုင်ႈဢိင်လိူဝ်သၽေႃးဢၼ်ၼၼ်ႉယဝ်ႉလႄႈ ၸင်ႇလႆႈၵိူတ်ႇဝေႇတၼႃႇ။ မၢင်ပွၵ်ႈပွၵ်ႈၵေႃႈ တုၵ်ႉၶၶၢၼ်ၸႂ်ၼႃႇ၊ မၢင်ပွၵ်ႈပွၵ်ႈၵေႃႈ သုၶသိူဝ်းသႃႇၸႂ်ၼႃႇ၊ မၢင်ပွၵ်ႈပွၵ်ႈၼႆႉၵေႃႈ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇၸႂ်ႈ ယိူၼ်ႉလႆႈယူႇ။ ဢၼ်ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ တူၺ်းၼႂ်းဝေႇတၼႃႇ ၼႆႉႁွင်ႉ ဢၼ်တူၺ်းၼႂ်းဝေႇတၼႃႇၼၼ်ႉၼႆႉ ပဵၼ်သမ်ႇမႃႇတိတ်ႉထိ၊ တူၺ်းဝေႇတၼႃႇၼႆႉ ပဵၼ်သမ်ႇမႃႇတိတ်ႉထိ၊ ႁႂ်ႈႁၼ်ၼႂ်းဝေႇတၼႃႇၼၼ်ႉ ပဵၼ်ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ။ ႁႂ်ႈႁၼ်ၼႂ်းဝေႇတၼႃႇၼႆႉ ပဵၼ်ႁိုဝ်လႃႇ၊ ႁၼ်သၽေႃးတီႈမၼ်းလႅၵ်ႈလၢႆႈ။ မၼ်းလႅၵ်ႈလၢႆႈလႆႈ ၵွပ်ႈပိူဝ်ႈဝႃႈ မၢင်ပွၵ်ႈၵေႃႈ တုၵ်ႉၶ၊ မၢင်ပွၵ်ႈၵေႃႈ သုၶ၊ မၢင်ပွၵ်ႈၵေႃႈ ဢုပဵၵ်ႉၶႃႇ။ ၵွပ်ႈပိူဝ်ႈဝႃႈ ငဝ်ႈမၼ်းၼၼ်ႉၵေႃႈ လႅၵ်ႈလၢႆႈၵူၺ်းၼင်ႇၵဝ်ႇ။ မၼ်းပိၼ်ႇပုၼ်ႇလႅၵ်ႈလၢႆႈ ၶၢႆႉယူႇၵူႈၶိင်ႇၶၢဝ်းယၢမ်း သိုပ်ႇပဵၼ်သိုပ်ႇလူႉယူႇလႄႈ ဢၼ်ၼႆႉႁွင်ႉဝႃႈ တူၺ်းၼႂ်းဝေႇတၼႃႇ၊ တူၺ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ။ ဢၼ်တူၺ်းၼႂ်းဝေႇတၼႃႇၼၼ်ႉၼႆႉ ပဵၼ်သမ်ႇမႃႇတိတ်ႉထိ၊ ဢၼ်ႁၼ်ၼႂ်းဝေႇတၼႃႇၼၼ်ႉ ပဵၼ်ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ၊ ႁၼ်သၽေႃးတီႈမၼ်းလႅၵ်ႈလၢႆႈ။ ဢၼ်ၼႆႉသၢမ်။ ၵမ်းၼႆႉသီႇမႃးၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၼႂ်းထမ်ႇမႃႇၼုပသၼႃႇ သတိပထၢၼ်ႇၼၼ်ႉ တၢင်းၼွၵ်ႈ ထမ်ႇမႃႇၼုပသၼႃႇ သတိပထၢၼ်ႇၼၼ်ႉ ဢေႃႈ မၼ်းပဵၼ်ဢၼတ်ႉတ။ ႁၼ်ဝႃႈမၼ်းပဵၼ်ဢၼတ်ႉတ ၵွပ်ႈပိူဝ်ႈဝႃႈမၼ်း တူဝ်ၼၼ်ႉၵေႃႈ ဢမ်ႇပိုင်ႈ တူဝ်ၼၼ်ႉဢမ်ႇပိုင်ႈဢိင်လႆႈ၊ ၸႂ်ၼၼ်ႉဢမ်ႇပိုင်ႈဢိင်လႆႈ၊ ၼႂ်းဝေႇတၼႃႇၼၼ်ႉၵေႃႈ ဢမ်ႇပိုင်ႈဢိင်လႆႈ။ ဢၼ်လႂ်တီႈမၼ်းဢမ်ႇပိုင်ႈဢိင်လႆႈ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ ဢၼ်ၼၼ်ႉမၼ်းပဵၼ်ဢၼတ်ႉတသၽေႃးၼႆႉ ႁၼ်ထိုင်ဝႃႈမၼ်းပဵၼ်ဢၼတ်ႉတၼႆႉ ႁၼ်ဝေႇတၼႃႇ ဝႃႈမၼ်းပဵၼ် ႁၼ်ထမ်ႇမ ဝႃႈမၼ်းပဵၼ်ဢၼတ်ႉတသၽေႃးၼႆႉ ဢၼ်ၼၼ်ႉပွင်ႇဝႃႈ ႁၼ်ထမ်ႇမ။ ႁၼ်ထမ်ႇမၵေႃႈ ပွင်ႇဝႃႈႁၼ်ဢၼတ်ႉတ။ ၵူၺ်းၵႃႈ မၼ်းပႆႇလိုၵ်ႉ ပဵင်းတီႈမၼ်းၶဝ်ႈၵႂႃႇႁၼ်တၢင်းၼႂ်းထႅင်ႈ။ ႁၼ်ထမ်ႇမ ၼႂ်းထမ်ႇမ ဢၼ်ႁၼ်ၼႆႉပဵၼ်သမ်ႇမႃႇတိတ်ႉထိ ႁၼ်တၢင်းၼွၵ်ႈ ႁၼ်ဝႃႈမၼ်းပဵၼ်ဢၼတ်ႉတ ႁၼ်မႃးလွၵ်းမႃးလၢႆးၵူၺ်းၼင်ႇၵဝ်ႇ ဝူၼ်ႉဝႃႈမၼ်းပဵၼ်ဢၼတ်ႉတ ႁွင်ႉဝႃႈႁၼ်ထမ်ႇမ တၢင်းၼွၵ်ႈ ယဝ်ႉၵေႃႈ ထမ်ႇမတၢင်းၼႂ်းၼႆႉ ႁွင်ႉဝႃႈ တူၺ်းထမ်ႇမ ႁႂ်ႈႁၼ်ၼႂ်းထမ်ႇမၼႆႉ ဢၼ်ၼႆႉလမ်ႇလွင်ႈ။ တူၺ်းထမ်ႇမၼႆႉပဵၼ်သမ်ႇမႃႇတိတ်ႉထိ၊ ႁႂ်ႈႁၼ်ၼႂ်းထမ်ႇမၼႆႉပဵၼ်သမ်ႇမႃႇသင်ႇၵပ်ႉပ။ မိူၼ်ၼင်ႇႁၼ်ၼႂ်းထမ်ႇမၼၼ်ႉၵေႃႈ ႁၼ်သၽေႃးတီႈမၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ ပဵၼ်သၽေႃးမၼ်းတႄႉတႄႉ ႁၼ်တႄႉတႄႉ ဝူၼ်ႉၵေႃႈၸႂ်ႈတႄႉတႄႉၼႆႉ ႁွင်ႉဝႃႈ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ။ ၵူၺ်းၵႃႈ ဢၼ်တီႈႁၼ်မိူဝ်ႈၸဝ်ႉၼႆႉ ဢေႃႈ မၼ်းပဵၼ်ထမ်းၵူၺ်းၼင်ႇၵဝ်ႇ၊ မၼ်းတွင်းဝႆႉၵူၺ်းၼင်ႇၵဝ်ႇ၊ မၼ်းႁၼ်သၽေႃးတႄႉတႄႉမၼ်း၊ မၼ်းဝူၼ်ႉပဵၼ်တၢမ်သၽေႃးတႄႉတႄႉမၼ်း ၸွင်ႇယူႇလၢႆလႄႈ ၸွင်ႇတီႈဝႃႈ တီႈလႆႈပိုင်ႈဢိင်ၵၼ်။ ႁၼ်တၢင်းၼွၵ်ႈ ႁႂ်ႈႁူႉတၢင်းၼႂ်း။ မိူၼ်ၼင်ႇဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ ႁဝ်းႁၼ်မႃးလၢႆ ပေႃးႁဝ်းဢမ်ႇႁူႉတၢင်းၼႂ်းၵေႃႈ မၼ်းဢမ်ႇယဝ်ႉ မၼ်းဢမ်ႇၽႃႈလႆႈ။ မိူၼ်ၼင်ႇ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ႁၼ်တၢင်းၼွၵ်ႈဝႃႈၸႂ်ႁူႉ ၵူၺ်းၵႃႈ တၢင်းၼႂ်းမၼ်းပဵၼ်တီႈတႄႉ ပဵၼ်ၸိူင်ႉတႄႉတႄႉ ႁဝ်းဢမ်ႇႁၼ်ထိုင်ၼႆၵေႃႈ မၼ်းဢမ်ႇၽႃႈလႆႈ။ မိူၼ်ၼင်ႇႁဝ်းႁၼ်ၼႂ်းဝေႇတၼႃႇၼၼ်ႉၼႆၵေႃႈ ႁဝ်းႁၼ်တၢင်းၼွၵ်ႈယူႇ ၵူၺ်းၵႃႈ ႁဝ်းဢမ်ႇႁူႉထိုင်တၢင်းၼႂ်းတႄႉတႄႉၼႆၵေႃႈ ႁဝ်းဢမ်ႇၽႃႈလႆႈ။ မိူၼ်ၼင်ႇထမ်ႇမ ႁဝ်းႁၼ်ယူႇဝႃႈ ဢၼတ်ႉတ ဢၼတ်ႉတ ၵူၺ်းၵႃႈ ႁဝ်းသမ်ႉဢမ်ႇႁၼ်သၽႃႇဝတၢင်းၼႂ်းတႄႉတႄႉၼႆၵေႃႈ ႁဝ်းဢမ်ႇၽႃႈလႆႈၼင်ႇၵဝ်ႇ။ ၸွင်ႇတီႈဝႃႈ မၼ်းမီးတၢင်းၼွၵ်ႈလႄႈတၢင်းၼႂ်းၼႆႉ ဢၼ်တီႈႁဝ်းယၢမ်ႈလႆႈယိၼ်းဝႃႈ တူၺ်းၼႂ်းတူဝ် ႁႂ်ႈႁၼ်ၼႂ်းတူဝ်၊ တူၺ်းၼႂ်းၸႂ် ႁႂ်ႈႁၼ်ၼႂ်းၸႂ်၊ တူၺ်းၼႂ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ၊ တူၺ်းၼႂ်းထမ်ႇမ ႁႂ်ႈႁၼ်ၼႂ်းထမ်ႇမ။ ဢၼ်ၼႆႉမၼ်းပဵၼ်တူဝ်သွင်ၶွၼ် မၢၵ်ႇတႃသွင်ၶွၼ် တီႈဢၼ်မၼ်းပဵၼ်ၵေႃႉၵႂႃႇႁၼ် လႄႈ ၵေႃႉၵႂႃႇဝူၼ်ႉ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ။ ဢၼ်ၼႆႉ ပေႃးႁဝ်းပွင်ႇၸႂ်ၼႆၵေႃႈ ၼမ်ႉတွၼ်းၽွၼ်းလီမၼ်းပဵၼ်ႁိုဝ်လႃႇ။ ဢေႃႈ ၼႂ်းတူဝ်ႁဝ်းၼၼ်ႉ ပေႃးႁဝ်းယုမ်ႇယမ်ဝႃႈ ၸႂ်ႁဝ်းမၼ်းပဵၼ်တုၵ်ႉၶသၸ်ႉၸႃႇ၊ ၸႂ်ႁဝ်းၼႆႉ ၸႂ်ႁဝ်းမၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းလႆႈ။ ဝေႇတၼႃႇၼႆႉ ၸႂ်ႁဝ်းဝႃႈ ဢမ်ႇဝႃႈလႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇဝႃႈလႆႈ ၸႂ်ႁဝ်းမၼ်းပဵၼ်ထမ်းတင်းသဵင်ႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပေႃးႁဝ်းယူႇၽၢႆႇဢၼ်ႁၼ်ဢၼ်ၼႆႉ ဢၼ်လဵဝ် ႁဝ်းဢမ်ႇလႆႈၼင်ႇၵဝ်ႇ။ ၵေႃႈၼႆ ဢၼ်ဝႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼၼ်ႉၼႆႉ မၼ်းၸင်ႇလႆႈဢွၵ်ႇမႃးထႅင်ႈၶေႃႈၼိုင်ႈဝႃႈ တူၺ်းၼႂ်းတူဝ် ႁႂ်ႈႁၼ်ၼႂ်းတူဝ်ၼၼ်ႉ။ တူၺ်းၼႂ်းတူဝ် ဢၼ်မိူဝ်ႈၸဝ်ႉၼႆႉဝႃႈ ပဵၼ်တူၺ်းၼႂ်းတူဝ်ၵူၺ်း ႁႂ်ႈႁၼ်ၼႂ်းတူဝ်။ ဢၼ်တူဝ်ၼႆႉမၼ်း ၸႂ်ႈၶွင်ႁဝ်းၵေႃႈ ပိူဝ်ႈသင် မၼ်းမီးၵၢၼ်လႅၵ်ႈလၢႆႈ မၼ်းသိုပ်ႇပဵၼ်သိုပ်ႇလူႉယူႇတၢင်းၼႂ်းမၼ်း။ ဢၼ်ၼႆႉ တူၺ်းၼႂ်းတူဝ် ႁႂ်ႈႁၼ်ၼႂ်းတူဝ်၊ တူၺ်းၼႂ်းၸႂ် ႁႂ်ႈႁၼ်ၼႂ်းၸႂ်ၼၼ်ႉ။ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆၼႃႇ။ ၵေႃႈၼႆ ပေႃးမၼ်းမီးၶေႃႈထၢမ်ဝႃႈ ၵွပ်ႈပိူဝ်ႈသင် မၼ်းဢမ်ႇၸႂ်ႈၶွင်ႁဝ်းလႃႇ၊ တူၺ်းၼႂ်းၸႂ် ႁၼ်ၼႂ်းၸႂ် ႁၼ်ထိုင်ဝႃႈ မၼ်းလႅၵ်ႈလၢႆႈၼၼ်ႉၼႃႇ။ ၸႂ်ၼႆႉ မၼ်းပိၼ်ႇပုၼ်ႇလႅၵ်ႈလၢႆႈယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼၼ်ႉႁွင်ႉဝႃႈ တူၺ်းၼႂ်းၸႂ် ႁႂ်ႈႁၼ်ၼႂ်းၸႂ်။ ၵေႃႈၼႆ တူၺ်းၼႂ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ။ ၼႂ်းဝေႇတၼႃႇ ပေႃးႁဝ်းဝႃႈမၼ်းၸဵပ်း ႁဝ်းၵေႃႈႁူႉၸဵပ်းဢေႃႈ။ ၵူၺ်းၵႃႈ ႁဵတ်းသင်ႁႂ်ႈဝႃႈပဵၼ်တုၵ်ႉၶလႃႇ၊ မၢင်ပွၵ်ႈၵေႃႈသုၶလူးၼႆ။ ၵွပ်ႈပိူဝ်ႈႁဝ်းဢမ်ႇႁူႉႁၼ်ထိုင်တၢင်းၼႂ်းမၼ်းတႄႉတႄႉ ႁဝ်းယုမ်ႇယမ်ဝႃႈ မၢင်ပွၵ်ႈၵေႃႈတုၵ်ႉၶ ပေႃးႁဝ်းပၢႆႈၵေႃႈသုၶၼႆ ႁဝ်းယင်းမီးၵၢၼ်တီႈ ယင်းယုမ်ႇၽိတ်းယုမ်ႇပိူင်ႈယူႇၼၼ်ႉဝႃႈ ႁဵတ်းသင်ႁႂ်ႈဝႃႈမၼ်းပဵၼ်တုၵ်ႉၶ ငဝ်ႈမၼ်းသမ်ႉလုၵ်ႉတီႈလႂ်မႃး။ ၸွင်ႇလီဝႃႈ တူၺ်းၼႂ်းထမ်း ႁႂ်ႈႁၼ်ၼႂ်းထမ်းၼၼ်ႉ။ ဢၼ်ႁၼ်ၼႂ်းထမ်းၼၼ်ႉ ႁၼ်သၽေႃး တုၵ်ႉၶၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ၊ မၼ်းပဵၼ်ပဵၼ်လူႉလူႉၼၼ်ႉၼႃႇ၊ မၼ်းသိုပ်ႇပဵၼ်သိုပ်ႇလူႉၼၼ်ႉၼႃႇ။ ဢၼ်ၼၼ်ႉၼႃႇ တူၺ်းၼႂ်းထမ်း ႁႂ်ႈႁၼ်ၼႂ်းထမ်း။ ဢဝ်တူၺ်းၼႂ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ။ ၵမ်းၼႆႉ တူၺ်းၼႂ်းထမ်း ႁႂ်ႈႁၼ်ၼႂ်းထမ်းၼႆႉ ႁဝ်းပွင်ႇၸႂ် မၼ်းတိတ်းႁူတိတ်းသူပ်းတိတ်းပၢၵ်ႇႁဝ်းမႃးႁိုင်ယဝ်ႉဝႃႈ ဢၼတ်ႉတသေႇတၼႆၵေႃႈ ႁဝ်းႁၼ်ယူႇ။ မၼ်းႁၼ်တၢင်းၼွၵ်ႈၵူၺ်း ႁၼ်ပိူၵ်ႇမၼ်းၵူၺ်း မၼ်းဢမ်ႇႁၼ်တၢင်းၼႂ်းတႄႉ။ ဢၼ်ဝႃႈႁၼ်ဝႃႈ ဢေႃႈ ၸႂ်ဝႃႈ မၼ်းပဵၼ်တုၵ်ႉ မၼ်းပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း၊ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ၊ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမႃးလႆႈၼႆ ပဵၼ်ဢၼတ်ႉတၼႆ ႁဝ်းၵေႃႈႁူႉဝႃႈၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းဢမ်ႇၵႂႃႇႁၼ်သၽႃႇဝ တီႈဢၼ်မၼ်းပဵၼ်တႄႉတႄႉ တီႈဢၼ်ႁဝ်းဝူၼ်ႉလႆႈၸပ်းတႄႉတႄႉ။ ၵေႃႈၼႆ တူၺ်းၼႂ်းထမ်း ႁႂ်ႈႁၼ်ၼႂ်းထမ်းၼႆႉ ဢၼ်ႁၼ်ၼႂ်းထမ်းၼၼ်ႉ ႁၼ်သၽေႃးတီႈမၼ်း ၵူႈၸိူဝ်ႉၵူႈလွင်ႈ မၼ်းမီးၵၢၼ်ၵိူတ်ႇၶိုၼ်ႈ။ ပေႃးမၼ်းၵိူတ်ႇၶိုၼ်ႈယဝ်ႉၼႆ မၼ်းတင်ႈယူႇ၊ ပေႃးမၼ်းတင်ႈယူႇယဝ်ႉၼႆ မၼ်းလူႉၵႂႃႇ။ ဢၼ်ၼႆႉ မၼ်းပဵၼ်သၽေႃးဢၼတ်ႉတၸိင်ႇၸိင်ႇဢႃႈ။ ပေႃးႁၼ်ထိုင်သၽေႃးတူဝ်ၼႆႉယဝ်ႉၼႆ တီႈတႃၼိူဝ်ႉတူၺ်းၵေႃႈႁၼ်လႆႈ၊ တႃၺၢၼ်ႇတူၺ်းၵေႃႈႁၼ်လႆႈ။ ဢၼ်ၼႆႉ ၼႂ်းမႁႃႇသတိပထၢၼ်ႇသီႇၼႆႉ ၸင်ႇလႆႈဝႃႈ တူၺ်းတူဝ် ႁႂ်ႈႁၼ်ၼႂ်းတူဝ်၊ တူၺ်းၸႂ် ႁႂ်ႈႁၼ်ၼႂ်းၸႂ်၊ တူၺ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ၊ တူၺ်းၼႂ်းထမ်ႇမ ႁႂ်ႈႁၼ်ၼႂ်းထမ်ႇမ။ ဢၼ်ၼႆႉ မၼ်းၸင်ႇတေပဵၼ်ၶွင်ၵူႈ ၶွင်သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ။ သွင်တူဝ်ၼႆႉ မၼ်းတေလႆႈၸႂ်ႉၸူးၵၼ်ၵႂႃႇၼၼ်ႉ။ ၸင်ႇလႆႈဝႃႈ ပေႃးႁဝ်းမႃးယေႃႈၵႅပ်ႈတႄႉတႄႉၼႆၵေႃႈ မၼ်းမီးရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၢမ်ပိူင်ၼၼ်ႉၼႃႇ။ ၼႂ်းရုပ်ႈ ပေႃးဢဝ်ၵႂၢမ်းပႃႇလိဝႃႈၵေႃႈ ၼႂ်းရုပ်ႈ သၽေႃးထၢတ်ႈလိၼ်ၼမ်ႉလူမ်းၾႆး၊ ၼႂ်းဝိၺ်ႇၺၢၼ်ႇ သၽေႃးတီႈၸႂ်ၵႂႃႇႁူႉၸၵ်းဝႃႈ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး၊ ဝေႇတၼႃႇ ၸႂ်တီႈမၼ်းၵႂႃႇႁပ်ႉတုၵ်ႉၶ၊ ၸႂ်တီႈၵႂႃႇႁပ်ႉသုၶ၊ ၸႂ်တီႈမၼ်းၵႂႃႇႁပ်ႉတီႈတုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်။ ဢၼ်ၼႆႉ ပေႃးႁဝ်းဝၢင်းလႆႈၼႆ ပဵၼ်ဢၼတ်ႉတ။ ဢၼ်ႁဝ်းဝၢင်းလႆႈၼႆႉ ႁဝ်းဝၢင်းလႆႈ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ ၼႂ်းရုပ်ႈၼၼ်ႉ၊ မၼ်းဢမ်ႇၸႂ်ႈၸႂ်ၶွင်ႁဝ်းတႄႉ၊ မၼ်းဢမ်ႇပဵၼ်ဝေႇတၼႃႇၶွင်ႁဝ်းတႄႉ။ ဢၼ်ၼႆႉ ပွင်ႇဝႃႈဝၢင်းလႆႈ။ ပေႃးဝႃႈမၼ်းယင်းတိုၵ်ႉပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼၼ်ႉ ဢမ်ႇပႆႇၸႂ်ႈဝႃႈဝၢင်းတိူဝ်ႉ။ ၸွင်ႇလႆႈဝႃႈ မိူဝ်ႈမၼ်းတေဝၢင်းၼၼ်ႉၼႆၵေႃႈ မၼ်းတေလႆႈႁဵၼ်းႁူႉဝႃႈ တူဝ်ၼၼ်ႉၵေႃႈ ပိူဝ်ႈသင်သမ်ႉဝႃႈ ဢမ်ႇၸႂ်ႈတူဝ်ၵဝ်၊ ၸႂ်ၼၼ်ႉၵေႃႈ ပိူဝ်ႈသင်သမ်ႉဝႃႈ ဢမ်ႇၸႂ်ႈၸႂ်ၵဝ်၊ ဝေႇတၼႃႇၼၼ်ႉၵေႃႈ ပိူဝ်ႈသင်သမ်ႉဝႃႈ ဢမ်ႇၸႂ်ႈဝေႇတၼႃႇၶွင်ၵဝ်။ ၵေႃႈၼႆ ပေႃးမၼ်းႁူႉၸၵ်းငဝ်ႈမၼ်းၼႆ ၵွပ်ႈပိူဝ်ႈဝႃႈ တူဝ်ၼၼ်ႉမၼ်းလႅၵ်ႈလၢႆႈ။ ပေႃးႁဝ်းဢဝ်တႃၼိူဝ်ႉႁဝ်းတူၺ်းၼႆၵေႃႈ တင်ႈတႄႇလုၵ်ႈဢွၼ်ႇ တေႃႇထိုင်ၵူၼ်းထဝ်ႈဢႃႈ လႅၵ်ႈလၢႆႈယူႇၵူႈမိုဝ်ႉၵူႈဝၼ်း၊ ၼင်ႁဵဝ်ႇ ၶဵဝ်ႈဝႅင်ႈ ႁူဝ်ႁွၵ်ႇ ၵူႈမိုဝ်ႉၵူႈဝၼ်းၼၼ်ႉၼႃႇ၊ ၸႃႇတိ ၸရႃႇ ပျႃႇထိ မရၼ ၼၼ်ႉၼႃႇ။ ဢၼ်ၼႆႉ ပွင်ႇဝႃႈ ၵၢၼ်လႅၵ်ႈလၢႆႈ။ ၵူၺ်းၵႃႈ ပေႃးဝႃႈၼႂ်းတူဝ်ရုပ်ႈၼႃႇ သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႆႉ မၼ်းမီးၵၢၼ်သၽေႃး ပဵၼ်ပဵၼ်လူႉလူႉ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ ယူႇတိၵ်းတိၵ်းၼၼ်ႉၼႃႇ။ ၼႂ်းတူဝ်တူဝ်ၼၼ်ႉ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ပေႃးႁဝ်းႁူႉၸၵ်းဝႃႈ မၼ်းဢမ်ႇမၼ်ႈၵိုမ်း၊ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းပဵၼ်တုၵ်ႉၶၼၼ်ႉၼႃႇ။ တူၺ်းတီႈၸႂ်ၵႂႃႇၵေႃႈ မိူၼ်ၼင်ႇၵၼ်ၼင်ႇၵဝ်ႇ၊ ၸႂ်တီႈၵႂႃႇႁူႉၸွမ်းဝႃႈ မၢင်ပွၵ်ႈၵေႃႈ ဢမ်ႇထုမ်း မၼ်းၵုမ်းထိင်းလႆႈၼၼ်ႉၼႃႇ၊ မၼ်းႁၼ်သၽေႃးတီႈမၼ်းလႅၵ်ႈလၢႆႈၶၢႆႉယူႇ တီႈသၽေႃးထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ မၼ်းလႅၵ်ႈလၢႆႈၶၢႆႉယူႇ။ ၸွင်ႇလႆႈဝႃႈ ၸႂ်ၼၼ်ႉၵေႃႈ မၼ်းလႅၵ်ႈလၢႆႈၶၢႆႉ ဢမ်ႇမၼ်ႈဢမ်ႇၵိုမ်း။ ၼႂ်းဝေႇတၼႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ႁၼ်ထိုင်ဝႃႈ မၼ်းလႅၵ်ႈလၢႆႈၶၢႆႉ မၼ်းဢမ်ႇမၼ်ႈၵိုမ်း။ ၼႂ်းတူဝ်တီႈမၼ်းလႅၵ်ႈလၢႆႈၶၢႆႉ ဢမ်ႇမၼ်ႈဢမ်ႇၵိုမ်းၵေႃႈ ပဵၼ်တုၵ်ႉၶ။ ၼႂ်းၸႂ်တီႈမၼ်းလႅၵ်ႈလၢႆႈၶၢႆႉ ဢမ်ႇမၼ်ႈဢမ်ႇၵိုမ်းၵေႃႈ ပဵၼ်တုၵ်ႉၶ။ ၼႂ်းဝေႇတၼႃႇတီႈမၼ်းလႅၵ်ႈလၢႆႈၶၢႆႉ ဢမ်ႇမၼ်ႈဢမ်ႇၵိုမ်းၼႆၵေႃႈ ပဵၼ်တုၵ်ႉၶ။ ၸွင်ႇလႆႈမႃးယဝ်ႉတီႈဝႃႈ ထမ်းမီးၵေႃႈႁၼ်တႄႉ ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼၼ်ႉ ပဵၼ်တုၵ်ႉၶ။ ဢၼ်ၼႆႉ ထမ်းမီးႁၼ်။ ဢၼ်ၼႆႉ ႁဝ်းဝႃႈ ဢဝ်တီႈယေႃႈယေႃႈမၼ်း။ ထမ်းၸႂ်ႁူႉ တုၵ်ႉၶ ဢၼ်ဝႃႈၼႆႉ ၸႂ်ႈတႄႉ မီးတႄႉ။ တုၵ်ႉၶၼႆႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈၼႆ ပဵၼ်ဢၼတ်ႉတ။ တုၵ်ႉၶမၼ်း ၵိူတ်ႇၶိုၼ်ႈမႃးတီႈတူဝ် ၵိူတ်ႇၶိုၼ်ႈမႃးတီႈၸႂ် ၵိူတ်ႇၶိုၼ်ႈမႃးတီႈဝေႇတၼႃႇ။ တုၵ်ႉၶၼၼ်ႉ ဢမ်ႇဝႃႈလႆႈ ဢမ်ႇၽွင်းငမ်းလႆႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉ ထမ်းၸႂ်ၵေႃႈႁူႉ။ ဢၼ်ၼႆႉ ပေႃးမႃးယေႃႈၵေႃႈ မီးၸိူင်ႉၼႆဢႃႈ။ ၵူၺ်းၵႃႈ ပေႃးတေသၢဝ်ႁႃႁဵတ်ႇ တီႈၵႂႃႇတီႈမႃးမၼ်း မၼ်းလုၵ်ႉတီႈလႂ်မႃး ၵွပ်ႈပိူဝ်ႈသင်သမ်ႉ ဢမ်ႇမၼ်ႈၵိုမ်း ၵွပ်ႈပိူဝ်ႈသင်သမ်ႉ ပဵၼ်တုၵ်ႉၶ။ ဢၼ်ၼႆႉ ႁဝ်းၵေႃႈႁူႉပွင်ႇမူတ်းယဝ်ႉ။ ၵွပ်ႈပိူဝ်ႈသင် မၼ်းလုၵ်ႉတီႈလႂ်မႃးၼႆႉ ၸွင်ႇတေဝႃႈ မၼ်းမႃးယဝ်ႉတီႈ သတိပထၢၼ်ႇသီႇၼၼ်ႉၼႃႇ။ တူၺ်းၼႂ်းတူဝ် ႁႂ်ႈႁၼ်ၼႂ်းတူဝ်၊ တူၺ်းၼႂ်းၸႂ် ႁႂ်ႈႁၼ်ၼႂ်းၸႂ်၊ တူၺ်းၼႂ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ၊ တူၺ်းၼႂ်းထမ်ႇမ ႁႂ်ႈႁၼ်ၼႂ်းထမ်ႇမၼၼ်ႉ မၼ်းၵေႃႈယဝ်ႉတီႈသီႇတူဝ်ၼႆႉၵူၺ်းၼင်ႇၵဝ်ႇ။ ၵေႃႈၼႆ ပေႃးႁဝ်းတူၺ်း ႁဝ်းဢမ်ႇၽႃႈ ႁဝ်းတူၺ်းဢဝ်ၼႆသေသေၼႆ မၼ်းတေပဵၼ်လၢႆးတတ်းတိတ်ႉထိ၊ မၼ်းတေဢမ်ႇမီးမိတ်ႉသႃႇတိတ်ႉထိ၊ မၼ်းတေပဵၼ်သမႃႇ။ ဢၼ်ၼႆႉ မၼ်းတေၵႂႃႇငၢႆႈ ၶဝ်ႈငၢႆႈ ထိုင်ငၢႆႈ လႆႈငၢႆႈ ထိုင်ဝႆး ပေႃးႁဝ်းပွင်ႇၸႂ်သီႇတူဝ်ၼႆႉ။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၸိုင်ၼႆ သမ်ႇမႃႇတိတ်ႉထိတဵမ် သမ်ႇမႃႇသင်ႇၵပ်ႉပၵေႃႈတဵမ်၊ တၢင်းႁၼ်ၵေႃႈ ပဵၼ်ဢၼ်တဵမ်ထူၼ်ႈ၊ တၢင်းဝူၼ်ႉၵေႃႈ ပဵၼ်ဢၼ်တဵမ်ထူၼ်ႈ။ မၼ်းဢမ်ႇမီးၶွင်ႉၶမ် တၢင်းသၢႆႉတၢင်းၶႂႃ၊ ဢမ်ႇမီးၶွင်ႉၶမ် တၢင်းၼိူဝ်တၢင်းတႂ်ႈဢႃႈ၊ မၼ်းတေၵႂႃႇ မၼ်းဢမ်ႇမီးယၢင်ႇတီႈမႃးၵိတ်ႇမႃးႁႄႉဝႆႉဢဝ်ဢႃႈ။ ၵိလေႇသႃႇလူင်တၢၼ်ႇႁိုဝ်ၵေႃႈ မၼ်းတႃႇတေတႃႉ ႁပ်ႉတႃႉ မၼ်းၼႆႉ ဢမ်ႇႁပ်ႉတႃႉလႆႈဢဝ်ဢႃႈ။ ဢၼ်ၼၼ်ႉ ၸင်ႇတေႁွင်ႉဝႃႈ ပဵၼ်သမ်ႇမႃႇတိတ်ႉထိ တဵမ်ထူၼ်ႈ တဵမ်ပၢၵ်ႇ၊ သမ်ႇမႃႇသင်ႇၵပ်ႉပ တဵမ်ပၢၵ်ႇ။ ပေႃးမိူဝ်ႈလႂ်ၼႆႉ မၼ်းတဵမ်ပၢၵ်ႇမႃးၼႆတႄႉၵေႃႈ မၼ်းတိုၼ်းပဵၼ်ၵႂႃႇႁင်းၵူၺ်း၊ မၼ်းတိုၼ်းလႆႈၵႂႃႇႁင်းၵူၺ်း၊ မၼ်းၵေႃႈတတ်းပႅတ်ႈ ဢတ်ႉတတိတ်ႉထိပႅတ်ႈ ၼႃႈ၊ မၼ်းၵေႃႈတတ်းပႅတ်ႈ ဝိၸိၵိတ်ႉသႃႇပႅတ်ႈ။ ဢၼ်ၼႆႉ ၸင်ႇတေႁွင်ႉဝႃႈ မႁႃႇဝိပသ်သၼႃႇၺၢၼ်ႇ၊ ပဵၼ်ၺၢၼ်ႇတီႈယႂ်ႇလိူဝ်ပိူၼ်ႈ၊ မၼ်းဢမ်ႇမီးဢၼ်လႂ်တီႈယႂ်ႇလိူဝ်ၼႆႉထႅင်ႈဢဝ်ဢႃႈ။ ႁၼ်သၽေႃးတီႈငဝ်ႈ တေႃႇထိုင်ၵၢင်ၼႆႉ ပိူၼ်ႈႁွင်ႉဝႃႈ ႁူႉတင်ႈတႄႇငဝ်ႈ ႁူႉတင်ႈတႄႇၵၢင် ႁူႉတင်ႈတႄႇပၢႆ။ မိူဝ်ႈႁူဝ်လူႇတႄႉ ႁူႉပၢႆပၢႆမၼ်းၵူၺ်း၊ ၵၢင်မၼ်းသမ်ႉပဵၼ်ၸိူင်ႉႁိုဝ် ငဝ်ႈမၼ်းတႄႉတႄႉ သမ်ႉပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉႁဝ်းႁူႉမူတ်းယဝ်ႉ။ ၵူၺ်းၵႃႈ ႁဝ်းတေမီးၺၢၼ်ႇ ယွမ်းႁပ်ႉလႆႈမွၵ်ႈၵႃႈႁိုဝ်၊ ႁဝ်းတေမီးၺၢၼ်ႇ တူၺ်းသပ်းတတ်းတႅင်းယူႇသေႇသေႇႁႃႉ၊ တေႃႇထိုင် တင်ႈတႄႇၵဝ်ႉ တင်ႈတႄႇၵၢင် တင်ႈတႄႇပၢႆၼႆႉ ႁဝ်းႁဵတ်းလႆႈတင်းသၢမ်တွၼ်ႈယူႇႁႃႉၼႆၵေႃႈ ဢၼ်ၼၼ်ႉၵေႃႈ မီးတီႈႁႅင်းပိင်ႇၺႃႇၶွင်ႁဝ်း မီးတီႈႁႅင်းတီႈဢၼ်ႁဝ်းလႆႈၵဵပ်းႁွမ်ၸူႉတုမ်မႃး တင်းလင်ပူၼ်ႉမႃးလႄႈသင် ယဝ်ႉတႄႉ ယၢၼ်ၽႂ်ယၢၼ်မၼ်း ဢၼ်ၼၼ်ႉၵေႃႈ ႁႂ်ႈႁဝ်းဝူၼ်ႉတူၺ်း ၶုၵ်းၸႂ်လႆႈလီလီ လႆႈတူၺ်းၵႂႃႇ မိူၼ်ၼင်ႇတီႈယၢမ်ႈဝႃႈမႃးသေသေဝႃႈ တီႈဢၼ်ႁဝ်းၼင်ႈလပ်းတႃႁႃယူႇၼၼ်ႉၵေႃႈ ႁၼ်ၸဵပ်း ၸဵပ်းမၼ်းပဵၼ်ၵၢၼ်မၼ်း ႁႂ်ႈႁူႉဝႃႈ ၸဵပ်းၼႆႉမီးတီႈလႂ် ပဵၼ်သမ်ႇမႃႇတိတ်ႉထိ ဢၼ်ၼႆႉပဵၼ်ဢၼ်ယေႃႈတီႈသုတ်းယဝ်ႉ။ ယွမ်းႁပ်ႉတုၵ်ႉၶ ၶၢၼ်ၸႂ် ဝၢင်းပဵၼ်ဢၼတ်ႉတ ၼႆႉပဵၼ်ပိင်ႇၺႃႇ သမ်ႇမႃႇသင်ႇၵပ်ႉပ။ ၵမ်းၼႆႉ ပေႃးမႃးယေႃႈၵႅတ်ႈတႄႉတႄႉၼႆၵေႃႈ ႁၼ်ႁူႉ ႁူႉႁၼ် ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတၼႆ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ဢၼတ်ႉတဝိပသ်သၼႃႇၵႂႃႇတၢင်းၼႃႈ ႁႂ်ႈၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ ႁႂ်ႈတုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇၵႂႃႇတၢင်းၼႃႈ။